မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်လူတ်ႉ T40 Tiger ၼႆႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဢၼ်ၼႆႉၵေႃႈ ဢၢႆႈၽဝ်း ႁိုဝ် ၾိူင်းတႆႈ ႁိုဝ် ၽဝ်းၶႃႈၼေႃႈ။ မိူင်းတႆးႁဝ်း တေႁွင်ႉဝႃႈ မိူဝ်ႈၵွၼ်ႇ တႅၵ်ႇၶႃႈ ပီႈၼွင်ႉၶႃႈ။ ၶဝ်ႁဵတ်းမႃးပွင်ၶႃႈၼႃႇ ၵူၺ်းၵႃႈ ၸိူင်ႉဝႃႈၶႃႈၼႃႇၼေႃႈ ၵိုၼ်းၶျေႃႇဝႃႈ လိင်ႇမႃး မၼ်းၶႅမ်ႉမႃး ပီႈၼွင်ႉၶဝ် တူၺ်းၶႃႈလူး။ ဢလူဝ်းလူဝ်း ၼႃႇၶႃႈ ၼႆႉၶႃႈ ႁွႆးဢွၵ်ႇမႃး ဢၼ်ၼႆႉၶႃႈ လၢင်ႉၶႃႈၼႃႇၼႆႉ ဢၼ်ၼႆႉ လၢင်ႉၶႃႈၼႃႇ။ ပေႃးဢမ်ႇလၢင်ႉ မိူဝ်ႈပႆႇလၢင်ႉၶႃႈၼႆႉ ဢူဝ်း ပေႉၸႂ်ၶႃႈ။ ၼႆႉ လၢင်ႉပႅတ်ႈယဝ်ႉၶႃႈၼႃႇ တေလႆႈမႃးၸီႉဢွႆႇၵေႃႈ တေလႆႈမႃးသိူမ်ႈမႂ်ႇၶႃႈၼႃႇ။ လႄႈၶဝ်မႃးႁွႆးတႅၵ်ႇ ႁွႆးၶဝ်သိူမ်ႈမႃး မၢၵ်ႇၵူႈလု မၢၵ်ႇၵလၵ်ႉ မၼ်းႁဵတ်းဢမ်ႇၶႅမ်ႉၼၼ်ႉၶႃႈၼႃႇၼေႃႈ။ ၸိူင်ႉဝႃႈၶႃႈဝႃႈ ပေႃးႁဵတ်းဢမ်ႇၶႅမ်ႉၵေႃႈ မၼ်းယဝ်ႉၶႃႈ ၼႆၶႃႈ။ ၵေႃႈတေလႆႈႁဵတ်းမႂ်ႇထႅင်ႈၶႃႈ ပီႈၼွင်ႉၶႃႈ။ တူၺ်းၶႃႈလူး ၼမ်ႉမၼ်းၼႆႉ ယူႇၸွမ်းၵႆလႄႈၵႆလႃႈၼႆႉၼႃႇၶႃႈ။ ပဵၼ်ၼမ်ႉမၼ်းလၢႆလၢႆၶႃႈ။ ပေႉၸႂ်ၶႃႈ ၼမ်ႉမၼ်းၵမ်းၵမ်း ၼမ်ႉမၼ်းၵလွင်းၵမ်းၵမ်း ႁၢႆ ၵမ်းၵမ်းႁၢႆ လႆႈပိၼ်ႇ လႆႈပိၼ်ႇ ၸိူင်ႉၼႆၶႃႈ။ တူၺ်းၶႃႈလူး တၢင်းတႂ်ႈၼႆႉ ပေႃးပဵၼ်ႁူဝ်ဝႆႉၼႆၶႃႈလူး ယဵမ်ႈလႆႈပိၼ်ႇၶႃႈၼေႃႈ။ ၶဝ်တၢင်ႇၼၵ်းၵေႃႈ ဢဝ်ၽွင်း ဢၼ်ၼၼ်ႉၵွၵ်းၵေႃႈ ပိူၼ်ႈဢဝ်သိူမ်ႈမႃးၼေႃႈ သိူမ်ႈႁႂ်ႈ သိူမ်ႈၶႅမ်ႉၶႃႈၼေႃႈ ၵမ်းၼႆႉၼေႃႈ။ လႄႈၵေႃႈ မၼ်းၼမ်ႉတႅၵ်ႇထႅင်ႈၼႆၶႃႈဝႃႈ ပၼ်ၶႃႈႁဝ်းၵေႃႈ သိူမ်ႈမိူၼ်ၶဝ်ၼႆ ပီႈၼွင်ႉၶႃႈ။ ပေႃးတၢင်ႇမႃးၼႆတႄႉ ၶႅမ်ႉၵႂႃႇ ပီႈၼွင်ႉၶႃႈၼႃႇ။ လွင်ႈႁၼ်ၵၼ်ၼႆႉ ဝႅပ်ႉဢွၼ်ႇ ၵပ်းဢွၼ်ႇဢႅတ်ႉၼႆၶႃႈၼႃႇ။ မိူင်းထႆးၶဝ်တၢင်ႇၼႆၶႃႈ။ ဢေႃႈ ၼႆၶႃႈ ၼႆႉၵေႃႈ တေလႆႈၸေး ပေႃးပဵၼ် ပေႃးၺႃးၸိူင်ႉၼႆၵေႃႈ တေလႆႈဢဝ် လုၵ်ႈမူ ႁိုဝ် ၸဝ်ႈသႅတ်ႉႁဝ်းၼၼ်ႉၶႃႈၼႃႇ။ ဢေႃႈ ၼႆၶႃႈ ဢဝ်မႃးၶႃႈ တႄႉၵေႃႈ ႁႂ်ႈပေႃးမိူၼ်ၼႆၼႃႇ ပီႈၼွင်ႉၶႃႈၼႃႇ။ တူၺ်းၶႃႈ ၵႆႈႁွႆးမၼ်းတႅၵ်ႇၶႃႈ ပီႈၼွင်ႉၶႃႈၼႃႇ။ ၵႆႈငဝ်းလမ်လမ် မၼ်းတႅၵ်ႇတင်းငဝ်းပုၼ်ႉၶႃႈၼႃႇ။ ၼမ်ႉမၼ်းၸိုမ်းဢွၵ်ႇမႃးၼၼ်ႉၶႃႈ။ ၼႆၶႃႈ ၼႆၶႃႈ။ ဢေႃႈ မၼ်းဢွၵ်ႇၵႃႈၼႆႉမႃးၶႃႈ။ လႄႈၵေႃႈ မၼ်းၸိုမ်းဢွၵ်ႇ ၸိုမ်းဢွၵ်ႇ ၸိုမ်းဢွၵ်ႇ ႁႂ်ႈၼႆၼႆၶႃႈ။ ယွၼ်ႉၼၼ်ၶႃႈ ပေႃးႁဝ်းဢမ်ႇၸီႉဢွၵ်ႇပႅတ်ႈမူတ်းမူတ်းႁေ ႁဝ်းၵေႃႈမႃးသိူမ်ႈမႂ်ႇၼႆတႄႉၵေႃႈ မၼ်းၸၢင်ႈႁေၶႃႈ မၼ်းလႆႈၶႃႈ။ ယွၼ်ႉၼၼ်ၶႃႈ လႆႈၸီႉဢွၵ်ႇ ႁႂ်ႈႁၼ်ထိုင်ၼိူဝ်ႉလဵၵ်းတၢင်းၼႂ်းၼႆႉၶႃႈၼေႃႈ။ ယဝ်ႉၵေႃႈ တေလႆႈမႃးသိူမ်ႈမႂ်ႇၶိုၼ်းၶႃႈ။ ၼႆၶႃႈ ၼႆႉၵေႃႈပဵၼ်လူတ်ႉၽဝ်းၶွင် T40 Tiger ၶႃႈ။ ၵပ်းဢွၼ်ႇဢႅၼ်ႇႁေၶႃႈ သိူမ်ႈယဝ်ႉၶႃႈ ပီႈၼွင်ႉၶႃႈ။ ၼႆၶႃႈ ၼႄႇ မၼ်းလႆႈသိူမ်ႈမႃးၼႆဢေႃႈ။ သိူမ်ႈယဝ်ႉၵေႃႈ ၸီႉႁႂ်ႈပေႃးလဵပ်ႈလဵပ်ႈ ယႃႇႁႂ်ႈမီးႁူးမီးႁၢႆးဢီႈသင်ၼၼ်ႉၶႃႈၼေႃႈ။ ယွၼ်ႉၼၼ် ပေႃးႁဵတ်းၸိူင်ႉၼႆတႄႉ မၼ်းတေၶၢမ်ႇႁိုင်ၼၼ်ႉၶႃႈၼေႃႈ ပီႈၼွင်ႉၼေႃႈ။ ဢေႃႈ ၼႆၶႃႈလႄႈ ၶႅမ်ႉၼႃႇၶႃႈၼႆႉ။ မိူၼ်ၼႆၶႃႈ ပေႃးဝႃႈပီႈၼွင်ႉၶဝ်ၵေႃႉလႂ်သူၼ်ၸႂ် ၶႂ်ႈႁူႉဝႃႈ ပိူၼ်ႈႁဵတ်းသိူမ်ႈ ပိူၼ်ႈႁဵတ်းသိူမ်ႈမႃးႁၢင်ႈလီလီၼႆၵေႃႈ ၶွမ်းမႅၼ်ႉမႃးၵေႃႈလႆႈၶႃႈ။ လဵဝ်ၶႃႈတေႁဵတ်းဝီႇတီႇဢူဝ်ႇသေ လၢတ်ႈၼႄပၼ်ပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။